မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသႅၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 1 လိူၼ်ထူၼ်ႈ 3 2026 ၼႆႉၶႃႈဢေႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေတင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၼွၵ်ႈမိူင်းၼႆႉၶႃႈၼေႃႈ။ ပၢင်တိုၵ်းၼႆႉၶႃႈၼေႃႈ ၵႄႈဢိတ်ႇသရေးၼႆႉၶႃႈ ႁူမ်ႈတင်းဢမေႇရိၵၢၼ်ႇၼႆႉၶႃႈၼေႃႈ တိုၵ်းတေႃးပဝ်ႉမၢႆ တီႈၼႂ်းမိူင်းဢီႇရၢၼ်ႇ 30 တီႈပၢႆၼႆႉၶႃႈ။ တေတင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ ၸွမ်းၼင်ႇပီႈၼွင်ႉၶဝ်လႆႈႁၼ်ၶၢဝ်ႇမႃးတႃႇသေႇၼႆႉၶႃႈ ၼႂ်းၵႄႈၵၢင်ဢိတ်ႇသရေးလႄႈတင်းဢီႇရၢၼ်ႇၼႆႉ ယၢမ်ႈပဵၼ်ပၢင်တိုၵ်းၵၼ်မႃးယဝ်ႉပွၵ်ႈၼိုင်ႈၼႆႉၶႃႈၼေႃႈ။ ပွၵ်ႈၼၼ်ႉၵေႃႈ တၢင်းၽၢႆႇဢီႇရၢၼ်ႇၼႆႉၶႃႈၼေႃႈ ၶိုင်ၶႂ်ႈႁဵတ်းမၢၵ်ႇၼိဝ်းၶလီးယႃးၼႆႉၶႃႈ တၢင်းၽၢႆႇဢိတ်ႇသရေးလႆႈဢဝ်ၶေႃႈဢၢင်ႈၸိူင်ႉၼႆသေလႄႈ တိုၵ်းတေႃးဢီႇရၢၼ်ႇ ပွၵ်ႈၼၼ်ႉၵေႃႈ တိုၵ်းၵႂႃႇယဝ်ႉပွၵ်ႈၼိုင်ႈ ဢုပ်ႇဢူဝ်းငူပ်ႉငီႉၵၼ်သေလႄႈ လႆႈၵိုတ်းတိုၵ်းၵႂႃႇၼႆႉၶႃႈ။ ထိုင်မႃးၵမ်းၼႆႉၵေႃႈ တၢင်းၽၢႆႇဢီႇရၢၼ်ႇၼႆႉၶႃႈၼေႃႈ လႄႈတၢင်းဢမေႇရိၵၢၼ်ႇၶဝ်ၼႆႉၶႃႈ လႆႈမီးလွင်ႈဢုပ်ႇဢူဝ်းငူပ်ႉငီႉၵၼ် တိုၵ်းသူၼ်းႁႂ်ႈဢီႇရၢၼ်ႇၼႆႉၶႃႈ ၵိုတ်းလိုဝ်ႈလွင်ႈႁဵတ်းသၢင်ႈမၢၵ်ႇၼိဝ်းၶလီးယႃးၼႆႉၶႃႈၼေႃႈ ယႃႇပေယိပ်းတိုဝ်းမၢၵ်ႇၼိဝ်းၶလီးယႃးလႄႈ ယႃႇပေၶူၼ်ႉၶႂႃႉမၢၵ်ႇၼိဝ်းၶလီးယႃးထႅင်ႈၼႆႉၶႃႈ။ တၢင်းၽၢႆႇဢမေႇရိၵၢၼ်ႇ တုၵ်းယွၼ်းတီႈဢီႇရၢၼ်ႇဝႆႉၸိူင်ႉၼႆၼႆႉၶႃႈ။ ၵူၺ်းၵႃႈ တၢင်းဢီႇရၢၼ်ႇၵေႃႈ ဢမ်ႇယွမ်းႁပ်ႉၼႆႉၶႃႈၼေႃႈ ဢမ်ႇတူၵ်းလူင်းၸွမ်းဢမေႇရိၵၢၼ်ႇၵမ်းလဵဝ်ၼႆႉၶႃႈ ႁႃၶေႃႈဢၢင်ႈလၢႆးၼိုင်ႈယဝ်ႉလၢႆးၼိုင်ႈၼႆႉၶႃႈၼေႃႈ ၶိုင်ၸၼ်ၶၢဝ်းယၢမ်းမၼ်းၵႂႃႇ ႁဵတ်းၼႆတိၵ်းတိၵ်းသေလႄႈ ဢဝ်ယဝ်ႉၵႂႃႇလၢႆလၢႆၼႆႉၶႃႈ။ ၵူၺ်းၵႃႈ တၢင်းၽၢႆႇဢမေႇရိၵၢၼ်ႇၵေႃႈ ဢမ်ႇယွမ်းၼင်ႇၵဝ်ႇၼႆႉၶႃႈ ၵေႃႈလၢတ်ႈမႃးတႃႇသေႇၼႆႉၼေႃႈဝႃႈ သင်ၸိူဝ်ႉဝႃႈ ဢီႇရၢၼ်ႇဢမ်ႇယွမ်းၵိုတ်းလိုဝ်ႈလွင်ႈၶူၼ်ႉၶႂႃႉမၢၵ်ႇၼိဝ်းၶလီးယႃးၸိုင် တၢင်းၽၢႆႇဢမေႇရိၵၢၼ်ႇၼႆႉၼေႃႈ ၽွမ်ႉၶဝ်ႈတိုၵ်းသင်ႇသွၼ်ဢီႇရၢၼ်ႇၵမ်းသိုဝ်ႈၼႆႉ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ၶၢဝ်ႇၵၼ်မႃးတႃႇသေႇၼႆႉၼေႃႈ တၢင်းၽၢႆႇဢမေႇရိၵၢၼ်ႇၼႆႉ ဢဝ်ႁိူဝ်းၼႆႉၼေႃႈ ဢဝ်ၶိူင်ႈမိၼ်တိုၵ်းၼႆႉၼေႃႈ ၵႂႃႇပိၵ်ႉၼႃႈ ဢဝ်ႁိူဝ်းၵႂႃႇပိၵ်ႉၼႃႈၼမ်ႉဢီႇရၢၼ်ႇၸိူဝ်းၼႆႉပႃး ယဝ်ႉၵေႃႈ တေႃႉႁိူဝ်းၸိူဝ်းၼႆႉ တေႃႉၶိူင်ႈမိၼ်ၸိူဝ်းၼႆႉ ၵႂႃႇဢဝ်ဝႆႉတီႈဢိတ်ႇသရေးၼႆႉ ယဝ်ႉၵေႃႈ ၵႂႃႇဝႆႉတီႈတပ်ႉၶဝ်လၢႆလၢႆတပ်ႉၼႆႉၼေႃႈ ၼင်ႇႁိုဝ်တေၽွမ်ႉတိုၵ်းလႄႈ ၽွမ်ႉၸွႆႈထႅမ်ၵၼ် ၶဝ်ႈလူမ်ႇတိုၵ်းဢီႇရၢၼ်ႇလႆႈၼႆၶႃႈ။ ၶၢဝ်ႇငၢဝ်းၸၼ်ႉၾႃႉၶဝ် ဢွၵ်ႇဝႆႉဝႃႈ တႄႇၶၢဝ်းယၢမ်းၵၢင်ၼႂ် ၼႂ်းဝၼ်းထီႉ 28 လိူၼ်ထူၼ်ႈ 2 2026 ၼႆႉၼႆၶႃႈ ဢိတ်ႇသရေး ႁူမ်ႈမိုဝ်းၵၼ်တင်းဢမေႇရိၵၢၼ်ႇ လႆႈပိုတ်းယိုဝ်းပဝ်ႉမၢႆ တီႈၼႂ်းမိူင်းဢီႇရၢၼ်ႇ 30 တီႈပၢႆၼႆၶႃႈ။ ပႃးၸဵမ်ႁိူၼ်းၶၢဝ်ၸွမ်ၸိုင်ႈဢီႇရၢၼ်ႇ လႄႈ ႁွင်ႈၵၢၼ်ထၢႆႇၸွပ်ႇၶၢဝ်ႇဢီႇရၢၼ်ႇ ဢွင်ႈတီႈဢၼ်လွင်ႈယႂ်ႇ ၼႂ်းမိူင်းလူင်ဢီႇရၢၼ်ႇ လၢႆလွင်ႈ လၢႆဢွင်ႈတီႈၼႆၶႃႈ။ လွင်ႈတိုၵ်းယိုဝ်းပဝ်ႉမၢႆ တီႈၼႂ်းမိူင်းဢီႇရၢၼ်ႇၼႆႉ ယိူင်းၸူး ဢွင်ႈတီႈၽူႈဢွၼ်ႁူဝ်ၵၢၼ်မိူင်း လႄႈ လုမ်းလူင်ပွင်ၸိုင်ႈဢီႇရၢၼ်ႇ လႄႈတင်း ဢွင်ႈဢၼ်လွင်ႈယႂ်ႇ မိူၼ်ၼင်ႇ ႁွင်ႈၵၢၼ်ၽၢႆႇၸွပ်ႇၶၢဝ်ႇဢီႇရၢၼ်ႇ၊ ႁွင်ႈၵၢၼ်ၽၢႆႇၵႅတ်ႇၶႄဢီႇရၢၼ်ႇ၊ ႁွင်ႈၵၢၼ်ၽၢႆႇႁဵတ်းသၢင်ႈမၢၵ်ႇၼိဝ်းၶလီးယႃးၶွင်ဢီႇရၢၼ်ႇ လႄႈ ငဝ်ႈငုၼ်းသိုၵ်း တီႈၼႂ်းမိူင်းလူင် ၵုင်းတေႇႁရၢၼ်း ၼႆၶႃႈၼေႃႈ။ ၸွမ်းၼင်ႇ ၽူႈမီးပုၼ်ႈၽွၼ်းဢမေႇရိၵၢၼ်ႇ သွင်ၵေႃႉ လၢတ်ႈဝႃႈ ဢိတ်ႇသရေး လႄႈ ဢမေႇရိၵၢၼ်ႇ ယိူင်းၸူး တႃႇတေၽႅၼ်ၵၢၼ်ၽဵဝ်ႈပႅတ်ႈ ၽူႈဢွၼ်ႁူဝ်ဢီႇရၢၼ်ႇ လႄႈ ယိူင်းၸူး ႁူင်းႁဵတ်းမၢၵ်ႇၼိဝ်းၶလီးယႃးဢီႇရၢၼ်ႇၼႆ တၢင်းသိုဝ်ႇၶၢဝ်ႇ NBC ၶဝ် ဢွၵ်ႇဝႆႉၼင်ႇၼႆ။ ဢီႇရၢၼ်ႇတႄႉၵေႃႈ လၢတ်ႈဝႃႈ ၽူႈဢွၼ်ႁူဝ်သုင်သုတ်း မိူင်းဢီႇရၢၼ်ႇ ဢႃႇယႃႇတူဝ်ႇလႃႇ ဢႃႇလီႇ ၶႃႇမေႇၼီႇ လႆႈၶၢႆႉၵႂႃႇဝႆႉတီႈဢၼ်လွတ်ႈၽေးသေလႄႈ ႁၢင်ႈႁႅၼ်းတႃႇတေတုမ်ႉတွပ်ႇတႅၼ်းၶိုၼ်း ဢၼ်ႁၢဝ်ႈႁႅင်းလိူဝ်ပိူၼ်ႈၼၼ်ႉယူႇ ဝႃႈၼႆၶႃႈ။ မိူဝ်ႈပီပူၼ်ႉမႃးၼႆႉၵေႃႈ ဢိတ်ႇသရေး ဢဝ်တၢင်းၸွႆႈထႅမ်တီႈဢမေႇရိၵၢၼ်ႇသေလႄႈ တိုၵ်းယိုဝ်းဢီႇရၢၼ်ႇထိုင် 12 ဝၼ်း။ ပွၵ်ႈၼၼ်ႉၵေႃႈ တိုၵ်းယိုဝ်းႁူင်းၵၢၼ်ၼိဝ်းၶလီးယႃးၶွင်ဢီႇရၢၼ်ႇသေလႄႈ လွင်ႈတႅၵ်ႇၸတ်းၼႂ်းၵႄႈသွင်မိူင်း ဢမ်ႇပႆႇယဝ်ႉတူဝ်ႈလႄႈ ဝၼ်းၼႆႉ ဢိတ်ႇသရေး မီးၵၢၼ်ႁူမ်ႈမိုဝ်းၵၼ်တင်းဢမေႇရိၵၢၼ်ႇသေလႄႈ တိုၵ်းယိုဝ်းမိူင်းလူင်ဢီႇရၢၼ်ႇထႅင်ႈၼႆၶႃႈ။ ဢိတ်ႇသရေး လႄႈတင်းဢမေႇရိၵၢၼ်ႇ ဢဝ်ၶေႃႈဢၢင်ႈဝႃႈ ဢီႇရၢၼ်ႇပဵၼ်ၾႆးပူၼ်ႉပႅၼ်လူင် တေႃႇလွင်ႈမၼ်ႈၼိမ်သဝ်းမိူင်းဢိတ်ႇသရေး မိူင်းဢိတ်ႇသရေးၶဝ်လႄႈ ဢမေႇရိၵၢၼ်ႇၼႆသေလႄႈ ၼွၵ်ႈသေၼၼ်ႉၵေႃႈ ဢမေႇရိၵၢၼ်ႇလၢတ်ႈဝႃႈ ဢီႇရၢၼ်ႇဢမ်ႇယွမ်းႁပ်ႉၵၢၼ်ဢုပ်ႇဢူဝ်း ၵဵဝ်ႇၵပ်းလွင်ႈၶူင်းၵၢၼ် ဢၼ်ႁဵတ်းဢွၵ်ႇၶိူင်ႈလၢၵ်ႈၼၢၵ်ႈ ၶိုတ်းၸၼ်ႉ လႄႈ ႁူင်းၵၢၼ်ၼိဝ်းၶလီးယႃး ႁူမ်ႈပလၢင်ႇ ပၼ်ႁႅင်းၸုမ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈၵူႈတီႈတီႈၼႆၶႃႈ။ တၢင်းၽၢႆႇဢီႇရၢၼ်ႇၼႆႉၼႆၶႃႈၼေႃႈ ၸွမ်းၼင်ႇႁဝ်းၶႃႈႁူႉၵၼ်ၼႆၶႃႈ တၢင်းလၵ်ႉၸွႆႈထႅမ် ၸုမ်းၵေႃႇၵၢၼ်ႁၢႆႉၼၼ်ႉၶႃႈၼေႃႈ ဢၼ်ပဵၼ်ဢိတ်ႇသလၢမ်ႇ ႁူဝ်ရုၼ်းရႅင်းၼႆႉ ပိူၼ်ႈႁွင်ႉ ၵႂၢမ်းထႆးၶဝ်ႁွင်ႉၼႃႇ ၵႂႃႇၸွႆႈထႅမ်ၸိူဝ်းၼႆႉၼႆၶႃႈ ၵႂႃႇၵေႃႇၵၢၼ်ႁၢႆႉ လၢႆၸိုင်ႈမိူင်းၼႆႉၼေႃႈ။ ဢၼ်ၼႆႉတႄႉၵေႃႈ ႁဝ်းၶႃႈတေယၢမ်ႈႁၼ်ၶၢဝ်ႇၵၼ်ယူႇၼႆၶႃႈ။ မိူၼ်ၼင်ႇၸုမ်းႁႃးမၢတ်ႉ တီႈၼၼ်ႈၵေႃႈ တၢင်းၽၢႆႇဢီႇရၢၼ်ႇၼႆႉၵေႃႈ ၸွႆႈထႅမ်ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈလႄႈ ၸုမ်းမၼ်းၶဝ် ၸုမ်းမၼ်းမၼ်းၸွႆႈထႅမ်သမ်ႉႁဵတ်းႁၢႆႉၼႆႉၼေႃႈ ပဵၼ်ၸုမ်းၵေႃႇၵၢၼ်ႁၢႆႉလၢႆလၢႆၼႆၶႃႈ။ သင်ၸိူဝ်ႉဝႃႈပဵၼ်သိုၵ်းၸိုင်ႈမိူင်း ပူၵ်းပွင်ဝၢၼ်ႈမိူင်း ႁႂ်ႈလီၶိုတ်းတၼ်းၼႆၶႃႈ ႁႂ်ႈဝၢၼ်ႈမိူင်း လႆႈလွင်ႈလႆႈတႃတႄႉၵေႃႈ တၢင်းတီႈတေယူႇၼႆႉသမ်ႉ ဢမ်ႇၸႂ်ႈၸိူင်ႉၼၼ်ၼႆၶႃႈၼေႃႈ။ ၵေႃႈၸွႆႈထႅမ်ၸုမ်းယိပ်းၵွင်ႈၵၢင်ႇ ၸုမ်းၵေႃႇၵၢၼ်ႁၢႆႉၶဝ်သေလႄႈ ႁဵတ်းႁႂ်ႈဝၢၼ်ႈမိူင်းမၼ်းသုၵ်ႉယုင်ႈၸိူင်ႉၼၼ်ၼႆၶႃႈၼေႃႈ။ ၼႂ်းၵုင်းတေႇႁရၢၼ်း ဢၼ်ပဵၼ်မိူင်းလူင်ၶွင်ဢီႇရၢၼ်ႇၼၼ်ႉ ယွၼ်ႉပိူဝ်ႈထုၵ်ႇတိုၵ်းယိုဝ်းလႄႈ မီးၵူၼ်းတၢႆဢမ်ႇယွမ်း 50 ၵေႃႉသေ ၽၢႆႇဢိတ်ႇသရေးၵေႃႈ ပၼ်ၽၢင်ႉထိုင်ၵူၼ်းမိူင်းတူဝ်ၵဝ်ႇ ႁႂ်ႈႁႃတီႈလွတ်ႈၽေးလႄႈ ႁူင်းယႃၸိူဝ်းၼႆႉၵေႃႈ လႆႈၶၢႆႉၵူၼ်းပဵၼ် လူင်းယူႇၸၼ်ႉတႂ်ႈလိၼ်ဝႆႉ တႃႇလွင်ႈလွတ်ႈၽေးၼႆၶႃႈ။ ဝၢႆးသေမိူင်းလူင်ဢီႇရၢၼ်ႇ ၺႃးတိုၵ်းယဝ်ႉၵေႃႈ တၢင်းဢီႇရၢၼ်ႇၵေႃႈ လႆႈတုမ်ႉတွပ်ႇဢိတ်ႇသရေးလႄႈ လႆႈတိုၵ်းယိုဝ်းသႂ်ႇတီႈ ပၵ်းတပ်ႉသိုၵ်းဢမေႇရိၵၢၼ်ႇ လၢႆဢွင်ႈတီႈ ပွတ်းတဝၼ်းဢွၵ်ႇၵၢင်သေလႄႈ ပိုၼ်ၽၢဝ်ႇၽွမ်ႉတႃႇတေၵႅတ်ႇၶႄတူဝ်ၵဝ်ႇလႄႈ ပိၵ်ႉၼႃႈၾႃႉလႄႈ လႅင်းၽူင်း လႅင်းဢိၼ်ႇထႃႇၼႅတ်ႉၵေႃႈ ၸႂ်ႉဢမ်ႇလႆႈၼႆ။ ဢၼ်ၼႆႉၵေႃႈ ပဵၼ်ပၢင်တိုၵ်းယႂ်ႇလူင် ၼႂ်းၵႄႈၵၢင်ဢမေႇရိၵၢၼ်ႇလႄႈ တင်းဢီႇရၢၼ်ႇၶဝ်ၼႆၶႃႈၼေႃႈ။ ပၢင်တိုၵ်းၼႆႉ လႆႈဝႃႈႁၢဝ်ႈႁႅင်းတႄႉတႄႉယူႇၼႆၶႃႈ။ ၵမ်းလိုၼ်းသုတ်းၼႆႉ ပၢင်တိုၵ်းၼႆႉ သမ်ႉတေၵႂႃႇၵိုတ်းတီႈလႂ်လႃႇၼႆ ဢၼ်ၼႆႉ ႁဝ်းၶႃႈဢွၼ်ၵၼ် ပိုတ်ႇတူၺ်းၵႂႃႇၼႆၶႃႈၼေႃႈ။ ၼႂ်းၸူဝ်ႈၶၢဝ်းယၢမ်း 2-3 ဝၼ်းဢွၼ်ႇၼႆႉၵူၺ်းတႄႉၵေႃႈ တႃႇတေႁႂ်ႈမီးလွင်ႈဢုပ်ႇဢူဝ်းငိၼ်းၵၼ်သေလႄႈ ႁႂ်ႈၵိုတ်းတိုၵ်းၵႂႃႇၼႆႉ တေပဵၼ်ၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ၶၢဝ်းယၢမ်းပၢင်တိုၵ်းၼႆႉ တေၸႂ်ႉယူႇမွၵ်ႈ 10 ဝၼ်းၼႆႉၼႆၶႃႈၼေႃႈ။ ပေႃး 10 ဝၼ်းၼႆႉၼႆၶႃႈ ပေႃးဝႃႈၽၢႆႇတၢင်းဢီႇရၢၼ်ႇၶဝ် တူၵ်းသုမ်းၼမ်ၵေႃႈ ပၢင်ဢုပ်ႇဢူဝ်းငိၼ်းၵၼ်ၵေႃႈ တေၸၢင်ႈၸဵဝ်းပဵၼ်ၼႆၶႃႈ။ ၵူၺ်းၵႃႈ ပေႃးဝႃႈ တင်းသွင်ၽၢႆႇၼႆႉ တိုၵ်ႉငၢမ်ႇၵၼ်ယူႇၼႆၶႃႈၼေႃႈ ႁႅင်းတိုၵ်း ႁႅင်းၶိူင်ႈၵွင်ႈၵၢင်ႇ ႁႅင်းမၢၵ်ႇလူင်ၶဝ် တိုၵ်ႉငၢမ်ႇၵၼ်ယူႇ ပေႃးၼႆတႄႉၵေႃႈ တႃႇတေဢုပ်ႇဢူဝ်းၵၼ် ႁႂ်ႈပၢင်တိုၵ်းၸဵဝ်းယဝ်ႉတႄႉၵေႃႈ တေဢမ်ႇပဵၼ်ၵႂႃႇလႆႈၼင်ႇၵဝ်ႇၼႆၶႃႈ။ ဢၼ်ၼႆႉတႄႉ ႁဝ်းၶႃႈလူဝ်ႇလႆႈဢွၼ်ပၵ်းတႃပႂ်ႉတူၺ်းၼႆၶႃႈ။ ပၢင်တိုၵ်းၼႆႉ ဢမ်ႇၸႂ်ႈပၢင်တိုၵ်းယိုဝ်းထွင်ႈထွင်ႈထႅင်ႈထႅင်ႈသေလႄႈ ပၢႆႈၼႆၶႃႈၼေႃႈ၊ ပဵၼ်ပၢင်တိုၵ်းမိူင်းတေႃႇမိူင်း ယိုဝ်းမၢၵ်ႇလူင်သႂ်ႇၵၼ်ၼႆၶႃႈ။ ၸွမ်းၼင်ႇႁဝ်းၶႃႈႁူႉၵၼ်ၼၼ်ႉၶႃႈၼေႃႈ တီႈမိူင်းဢိတ်ႇသရေးၼႆႉၵေႃႈ ပိၵ်ႉသမ်ႉဝႃႈ မိူင်းၶဝ်ဢမ်ႇယႂ်ႇသေတႃႉ ၵူၺ်းၵႃႈ ၶိူင်ႈလၢၵ်ႈၼၢၵ်ႈလႄႈ ၶိူင်ႈၵွင်ႈၵၢင်ႇၶဝ် ၶိုတ်းၵၢပ်ႈၼၼ်ႉၶႃႈၼေႃႈ။ ပေႃးဝႃႈယိုဝ်းမႃးၼႆၵေႃႈ ၵမ်ႈပႃႈၼမ်ၼႆႉ ၶဝ်မီးဢၼ်ႁႄႉတၢင်းၵၢင်ႁၢဝ်ၼၼ်ႉၶႃႈၼေႃႈ၊ ၶဝ်ယိုဝ်းတူၵ်းပႅတ်ႈလႆႈၼႆၶႃႈ။ ၵူၺ်းၵႃႈ ယွၼ်ႉပိူဝ်ႈမၢၵ်ႇလူင်ၼႆႉ မၼ်းယႂ်ႇၼႃႇၼၼ်ႉၶႃႈၼေႃႈ၊ လဵၵ်းၼႆႉၵေႃႈ မၼ်းၼၵ်းၼႃႇၼႆၶႃႈ။ ပေႃးတူၵ်းမႃးၵေႃႈ ၸၢင်ႈႁဵတ်းႁႂ်ႈႁိူၼ်းၼႆႉ ၵွႆၵႂႃႇပဵၼ်လင်ယူႇၼႆၶႃႈၼေႃႈ။ ၵူၺ်းၵႃႈ မၼ်းတူၵ်းမႃးယဝ်ႉ ဢမ်ႇတႅၵ်ႇမွၵ်ႈၵႃႈၼၼ်ႉၵူၺ်းၼႆၶႃႈ။ ပေႃးဝႃႈမၼ်းတႅၵ်ႇ မၼ်းတေလူႉသုမ်းၼမ်လိူဝ်ၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇတႅၵ်ႇသေတႃႉၵေႃႈ ယွၼ်ႉပိူဝ်ႈဝႃႈ မၢၵ်ႇမၼ်းလုၵ်ႈယႂ်ႇၼၼ်ႉၶႃႈ၊ လဵၵ်းမၼ်းၼၵ်းၼႆၼေႃႈ၊ ပေႃးဝႃႈတူၵ်းသႂ်ႇႁူဝ်ၵူၼ်းၵေႃႈ ၸၢင်ႈတၢႆယူႇမိူၼ်ၵၼ်ၼႆၶႃႈ။ ပိၵ်ႉသမ်ႉဝႃႈ တၢင်းၽၢႆႇဢိတ်ႇသရေးၼႆႉ မီးၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းၶိုတ်းၵၢပ်ႈၼႆၼေႃႈ၊ မီးဢၼ်ႁႄႉတၢင်းၵၢင်ႁၢဝ် ယိုဝ်းတူၵ်းလႆႈမၢၵ်ႇလူင်ဢီႇရၢၼ်ႇ ဝႃႈၼႆသေတႃႉၵေႃႈ မၼ်းၵေႃႈလႆႈမီးဝၢင်းလုၵ်ႈၼႆၶႃႈ၊ လုတ်ႈတူၵ်းမႃးၵေႃႈလႆႈယူႇၼႆၼေႃႈ။ ယွၼ်ႉပိူဝ်ႈဝႃႈ တၢင်းဢီႇရၢၼ်ႇၵေႃႈ မီးၶိူင်ႈလၢၵ်ႈၼၢၵ်ႈဢၼ်ၶိုတ်းၶႅမ်ႉၼႆၼေႃႈ။ ၵူၺ်းၵႃႈဝႃႈ ဢမ်ႇမီးဢၼ်ႁႄႉတၢင်းၵၢင်ႁၢဝ် ဢၼ်ၶိုတ်းၵၢပ်ႈမိူၼ်ဢိတ်ႇသရေးၼႆၶႃႈ။ ဢၼ်ႁႄႉတၢင်းၵၢင်ႁၢဝ်ၼႆႉ ဢိတ်ႇသရေးၶဝ်ၼႆႉ တေလႆႈဝႃႈ မီးဢၼ်ၶိုတ်းၵၢပ်ႈလိူဝ်သေပိူၼ်ႈ ၼႂ်းလုမ်ႈၾႃႉၵေႃႈလႆႈၼႆၼေႃႈ၊ ၶႃႈဢမ်ႇပႆႇႁၼ်မိူင်းလႂ်ၶႃႈ။ တေႃႈၼင်ႇဢမေႇရိၵၢၼ်ႇၵေႃႈ တူၺ်းတႄႉ ယင်းဢမ်ႇပႆႇၶႄႉၶဵင်ႇလႆႈဢိတ်ႇသရေးၼႆၶႃႈၼေႃႈ။ တၢင်းၽၢႆႇဢိတ်ႇသရေးၶဝ်ၼႆႉ မီးတင်းဢၢႆႇရွၼ်ႇတူမ်းၼႆၼေႃႈ ဢၼ်ပဵၼ်ယိုဝ်းမၢၵ်ႇသႂ်ႇ ဢၼ်ပဵၼ်မၢၵ်ႇၵွင်ႈသေလႄႈ ယိုဝ်းသႂ်ႇၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢၢႆႇရွၼ်ႇပိမ်းၼႆႉ ဢၢႆႇရွၼ်ႇပိမ်းၼႆႉၵေႃႈ လႆႈတေပဵၼ်လေႇသိူဝ်ႇၼႆၶႃႈၼေႃႈ၊ လေႇသိူဝ်ႇယိုဝ်းသႂ်ႇၼႆၶႃႈ။ ဢၼ်ၼႆႉလႄႈ တေဢမ်ႇပေႃးၵႆၼႆၶႃႈ။ လေႇသိူဝ်ႇၼႆႉ ယိုဝ်းလႆႈပႃးမၢၵ်ႇဢၼ်လုၵ်ႈလဵၵ်ႉမၼ်းၶႃႈ၊ မိူၼ်ၸိူင်ႉၼင်ႇ မၢၵ်ႇ 20 မမ ႁိုဝ် ၸိူဝ်းၼႆႉ ယိုဝ်းလႆႈၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ တၢင်းၽၢႆႇဢိတ်ႇသရေးၶဝ်ၼႆႉ ၶိုတ်းၵၢပ်ႈတႄႉတႄႉၼႆၼေႃႈ၊ မၼ်းတေပဵၼ်ၶိူင်ႈၸႂ်ႉတိုဝ်းတၢင်းၵၢင်ႁၢဝ် မၼ်းတေပဵၼ်မၢၵ်ႇၵွင်ႈၼႆၼေႃႈ၊ တႃႇတေတိုၵ်းယိုဝ်းသႂ်ႇပဝ်ႉမၢႆၼႆၶႃႈ။ ၵေႃႈမႅၼ်ႈယၢမ်းလီၼႆၶႃႈ။ ၸွမ်းၼင်ႇႁဝ်းၶႃႈႁၼ် ပၢင်တိုၵ်းလၢႆပၢင်ၼႆၶႃႈ၊ မိူၼ်ၸိူင်ႉၼင်ႇ ၶဝ်တိုၵ်းၵၼ်တင်းၸုမ်းႁႃးမၢတ်ႉၼႆၵေႃႈ တၢင်းၽၢႆႇဢိတ်ႇသရေးၼႆႉ ပေႃးဝႃႈၶဝ်တေပွႆႇလူင်းတီႈလႂ်ၼႆၵေႃႈ တိုၼ်းမႅၼ်ႈယၢမ်း တိုၼ်းမႅၼ်ႈလီ တိုၼ်းၵႂႃႇတူၵ်းသႂ်ႇတီႈၼၼ်ႈၵမ်းလဵဝ်ၼႆၶႃႈၼေႃႈ။ ၸင်ႇဝႃႈ လၢမ်းတိမ်းယိုဝ်းလူင်းၵႂႃႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၼွၵ်ႈမိူင်း ပၢင်တိုၵ်းယႂ်ႇလူင် တီႈၼွၵ်ႈမိူင်းၼႆၶႃႈၼေႃႈ။ ၶၢဝ်ႇထႆးၶဝ်ၼႆႉၵေႃႈ တဵမ်ၼႃႈၽဵတ်ႉၵႂႃႇသေၼႆၶႃႈ။ တူၺ်းႁၢင်ႈၵေႃႈ သမ်ႉပေႃးမီးတႄႉ ၶၢဝ်ႇၼွၵ်ႈမိူင်းတူၺ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်းၼႂ်းမိူင်းႁဝ်းၶႃႈ။ PDF ထၼု လႄႈတင်းသိုၵ်းမၢၼ်ႈၼႆၶႃႈ ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းယႂႃႇငၢၼ်း မိူင်းတႆးပွတ်းၸၢၼ်း။ သိုၵ်းမၢၼ်ႈၼႆႉ တၢႆ 10 ၵေႃႉ သိမ်းလႆႈၵွင်ႈၵၢင်ႇၸဵတ်းလဝ်း ဝႃႈၼႆၶႃႈ။ ၼႂ်းလိူၼ်ၼႆႉ တပ်ႉၵႅတ်ႇၶႄၵူၼ်းမိူင်းထၼု လႆႈပဵၼ်ပၢင်တိုၵ်းၵၼ် တင်းၵေႃႇမသျိၼ်ႇသိုၵ်းမၢၼ်ႈ တီႈၼႂ်းၸႄႈဝဵင်းယႂႃႇငၢၼ်း ၸိုင်ႈတႆးပွတ်းၸၢၼ်း သွင်ပွၵ်ႈၼႆၶႃႈ။ တီႈၼႂ်းပၢင်တိုၵ်းၼၼ်ႉ ၽၢႆႇသိုၵ်းမၢၼ်ႈၼႆႉ လူႉတၢႆ 10 ၵေႃႉၼႆၶႃႈ။ ၼႂ်းၼၼ်ႉ ပႃးတင်းၽူႈမီးၸၼ်ႉၼိုင်ႈၵေႃႉ လႄႈ သိမ်းလႆႈပႃးၶိူင်ႈၵွင်ႈၵၢင်ႇၸဵတ်းလဝ်းသေ တပ်ႉၵႅတ်ႇၶႄၵူၼ်းမိူင်း PDF 1003 ပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 27 ၾႅပ်ႉဝႃႇရီႇ 2026 ၼၼ်ႉ ၼင်ႇၼႆ။ မိူဝ်ႈၼႂ်းဝၼ်းထီႉ 18 လိူၼ်ၾႅပ်ႉဝႃႇရီႇၼၼ်ႉၵေႃႈ ထၼု PDF ၼႆၶႃႈၼေႃႈ လႆႈပႂ်ႉတတ်းတိုၵ်း ၽူႈၶဝ်ႈၸုမ်းၵေႃႇမသျိၼ်ႇသိုၵ်းမၢၼ်ႈ ၸိူဝ်းဢွၵ်ႇတူင်ႉၼိုင် လဵပ်ႈတၢင်း သဵၼ်ႈတၢင်းၵျွၵ်ႉငၢၵ်ႈၼႆၶႃႈ။ ယဝ်ႉၵေႃႈ ဢူၵ်းတွင်းၼၼ်ႉသေလႄႈ ၵူၼ်းသိုၵ်းမၢၼ်ႈ လႆႈတၢႆၵႂႃႇ 10 ၵေႃႉ။ ၼႂ်းၼၼ်ႉ ပႃးတင်းၸၼ်ႉပူဝ်ႇလူင်ၼိုင်ႈၵေႃႉလႄႈ လႆႈမၢတ်ႇၸဵပ်းထႅင်ႈ ဢမ်ႇယွမ်းသွင်ၵေႃႉၼႆၶႃႈ။ တီႈၼႂ်းပၢင်တိုၵ်းၼၼ်ႉ ၵူၼ်းသိုၵ်းၼႂ်းတပ်ႉသိုၵ်းလုၵ်ႉၽိုၼ်ႉထၼု လႆႈတိူဝ်ႉမၢတ်ႇၸဵပ်းၼိုင်ႈၵေႃႉသေလႄႈ ယိုတ်းသိမ်းလႆႈၵွင်ႈၵၢင်ႇသိုၵ်းမၢၼ်ႈ ႁႃႈလဝ်းၼႆၶႃႈ။ မၢၵ်ႇၵွင်ႈ 600 လုၵ်ႈ မၢၵ်ႇဢီႇၼႃႇၵႃႇ သၢမ်လုၵ်ႈလႄႈ ၸၢၵ်ႈလၢတ်ႈလူင် ၼိုင်ႈလုၵ်ႈ မႅၵ်ႉၵွင်ႈ 11 မႅၵ်ႉ တပ်ႉသိုၵ်းထၼု PDF 1003 ဢွၵ်ႇၶၢဝ်ႇဝႆႉၼင်ႇၼႆ။ ၼွၵ်ႈလိူဝ်သေၼၼ်ႉ မိူဝ်ႈၼႂ်းဝၼ်းထီႉ 8 လိူၼ်ၾႅပ်ႉဝႃႇရီႇၼၼ်ႉၵေႃႈ လႆႈႁၢင်ႈမၢၵ်ႇတိုၵ်း ငႃးသိုၵ်းမၢၼ်ႈ ဢၼ်ထူဝ်းသိုၵ်းမုင်ႈၼႃႈၵႂႃႇၸူးတၢင်းဝၢၼ်ႈမႃႇၵလေးၼၼ်ႉသေလႄႈ သိမ်းလႆႈၶိူင်ႈၵွင်ႈၵၢင်ႇသွင်လဝ်းသေ လွင်ႈလူႉသုမ်းတၢႆၽၢႆႇသိုၵ်းမၢၼ်ႈၼၼ်ႉ မီးၵႃႈႁိုဝ်ၼႆတႄႉၵေႃႈ ပႆႇလႆႈႁူႉၸွမ်းၼႆၶႃႈ။ ၼႂ်းၸႄႈဝဵင်းယႂႃႇငၢၼ်းၼၼ်ႉ ၵေႃႇမသျိၼ်ႇသိုၵ်းမၢၼ်ႈ တပ်ႉၸုမ်းၵႅတ်ႇၶႄၵူၼ်းမိူင်းထၼု PDF 1003 ၵႆႉၵႆႉပဵၼ်ပၢင်တိုၵ်းၵၼ်သေလႄႈ တပ်ႉသိုၵ်းထၼု PDF 1003 လႆႈပွင်ႇၶၢဝ်ႇပၼ်ၽၢင်ႉထိုင်ၵူၼ်းမိူင်းၼႂ်းပိုၼ်ႉတီႈဝႃႈ ပေႃးဝႃႈလႆႈငိၼ်းသဵင်ၵွင်ႈတႅၵ်ႇထႅင်ႈ ပေႃးၼႆ လူဝ်ႇလႆႈထတ်းသၢင်တူၺ်းငဝ်းလၢႆးသေလႄႈ လူဝ်ႇလႆႈၶၢႆႉပၢႆႈႁႃတီႈယူႇဢၼ်လွတ်ႈၽေးၵမ်းလဵဝ်ၼႆၶႃႈ။ ၵူၼ်းမိူင်းၵေႃႈ ၶဝ်ႈမႃးၼႂ်းၼႃႈလိၼ်ပၢင်တိုၵ်းယဝ်ႉသေလႄႈ ႁဵတ်းႁႂ်ႈၵၢၼ်တိုၵ်းယိုဝ်းလႆႈၵိုတ်းယင်ႉၵႂႃႇသေဢမ်ႇၵႃး ယိူင်းမၢႆၵၢၼ်သိုၵ်းဢၼ်တႄႇတင်ႈမႃးၼၼ်ႉၵေႃႈ ဢမ်ႇထိုင်တီႈဢွင်ႇမၢၼ်လႆႈ ၵွပ်ႈပိူဝ်ႈၼၼ် ၸင်ႇလႆႈၽၢင်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႂ်းမိူင်းႁဝ်းၼႆၶႃႈၼေႃႈ တၢင်းမိူင်းတႆးပွတ်းၸၢၼ်းၼႆၶႃႈ။ PDF ထၼုၼႆၶႃႈၼေႃႈ လႆႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈသွင်ပွၵ်ႈ သိုၵ်းမၢၼ်ႈတၢႆ 10 ၵေႃႉၼႆၶႃႈ သိမ်းလႆႈၵွင်ႈၸဵတ်းလဝ်းၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶႃႈတင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။